မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉၶႃႈ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶႃႈ။ ၼႆႉၵေႃႈ ယူႇတီႈတၢင်းၾၢႆႇသိုဝ်ႇၶၢဝ်ႇယႂ်ႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ၶႃႈၼေႃႈ သၢႆငၢႆ ငဝ်းလၢႆးၽႅၼ်ႇလိၼ်ဝႆၼႆႉၶႃႈ။ ၼႆႉၵေႃႈပဵၼ်တၢင်းႁိမ်းႁွမ်း တီႈဢၼ်မၼ်းဝႆႁၢဝ်ႈႁႅင်း မိူဝ်ႈလိူၼ်ထူၼ်ႈ 3 တီႈပူၼ်ႉမႃးၼၼ်ႉၼႆႉၶႃႈဢေႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽဵၵ်ႇၸိုဝ်ႈသဵင်ယႂ်ႇၶႃႈၼေႃႈ ဢၼ်ပၵ်းတႃတူၺ်း ၵဵဝ်ႇၵပ်းလူၺ်ႈလွင်ႈၾိင်ႈၾႃႉရႃႇသီႇၼႆႉ ၶဝ်ၼႆႉၵေႃႈ လႆႈဢွၵ်ႇမႃးတႅမ်ႈတၢင်ႇဝႃႈ ပၼ်ၾၢင်ႉတိူၼ်သၢႆငၢႆငဝ်းလၢႆး ၽႅၼ်ႇလိၼ်ဝႆၼႆႉၶႃႈဢေႃႈ ႁိမ်းႁွႆးၸၢတ်ႈၸႄႈၵႅင်း တီႈမိူင်းႁူမ်ႈတုမ်ၼႆႉၶႃႈ။ ၼႂ်းဝူင်ႈဝၢင်းၼႆႉၵေႃႈ ပဵၼ်လွင်ႈတီႈဢၼ်လီမႆႈၸႂ်ဝႆႉယူႇ ၵွပ်ႈပိူဝ်ႈဝႃႈ ယူႇယူႇၼႆႉ မၼ်းၵေႃႈမီးၽႅၼ်ႇလိၼ်ဝႆ ၽႅၼ်ႇလိၼ်ဝႆ ႁဵတ်းၸိူင်ႉၼႆ ႁဵတ်းၼႆၶႃႈၼႃႇ။ ႁဝ်းၶႃႈမႃးတူၺ်းၼႆႉၶႃႈၼေႃႈ ဝႃႈမၼ်းဝႆတီႈလႂ်ၽွင်ႈၼႆ ယူႇတီႈႁွင်ႈၵၢၼ်ၾၢႆႇပၵ်းတႃတူၺ်း ၽႅၼ်ႇလိၼ်ဝႆလႄႈ ၸိူဝ်းၼႆႉၶႃႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးတႅမ်ႈတၢင်ႇၼႄ လွင်ႈတၢင်းႁူဝ်ယွႆႈယႅမ်ႉ ဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ၶႃႈ။ ပွၵ်ႈၵမ်းထီႉၼိုင်ႈၼႆႉ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းတဵင်ႈၶိုၼ်းၸၢႆႉ 1 မူင်းပၢႆ 55 မိၼိတ်ႉၶႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 4.9 တီႈမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ ယူႇတၢင်းပွတ်း ၸဵင်ႇႁွင်ႇဝၼ်းတူၵ်း တီႈၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ် ယၢၼ်ၵႆမွၵ်ႈ 547 ၵီႇလူဝ်ႇမႅတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 ၵူၺ်းၼင်ႇၵဝ်ႇၶႃႈၼႃႇ ၶၢဝ်းယၢမ်း 7 မူင်းပၢႆ 30 မိၼိတ်ႉ ဢၼ်ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တၢင်းႁႅင်းၼႆႉ 2.5 ၼႆႉၵေႃႈပဵၼ်တီႈမိူင်းႁူမ်ႈတုမ်မိူၼ်ၵၼ်ၶႃႈ။ ၼႆႉၵေႃႈယူႇတီႈတၢင်း ၸဵင်ႇၸၢၼ်းဝၼ်းတူၵ်း တီႈၸႄႈဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၼေႃႈ ယၢၼ်ၵႆမွၵ်ႈ 151 ၵီႇလူဝ်ႇမႅတ်ႉၶႃႈ။ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉၵေႃႈ မွၵ်ႈ 10 ၵီႇလူဝ်ႇမႅတ်ႉ ၸိူဝ်းၼႆႉၶႃႈ။ ပွၵ်ႈၵမ်းထီႉသၢမ်ၶႃႈ ပဵၼ်မိူဝ်ႈဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်း 8 မူင်းပၢႆ 56 မိၼိတ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ 4.4 ၼႆႉၵေႃႈပဵၼ်တီႈမိူင်းႁူမ်ႈတုမ်ၼႆၶႃႈ။ ယူႇႁၢင်ႇၵႆၵၼ်တင်း တီႈၸႄႈဝဵင်းပၢင်မၢၵ်ႇၽႃႈ ၵႂႃႇတၢင်း ၸဵင်ႇႁွင်ႇဝၼ်းတူၵ်းၼႆႉၶႃႈၼႃႇ မွၵ်ႈ 538 ၵီႇလူဝ်ႇမႅတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 100 ၵီႇလူဝ်ႇၼႆၶႃႈ။ ဢၼ်ၼႆႉၵေႃႈတေလႆႈဝႃႈ ၶႂ်ႈႁႅင်းဝႆႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈပွၵ်ႈၵမ်းထီႉသီႇ ဝၼ်းထီႉ 2 ပွင်ႇဝႃႈ ဝၼ်းထီႉ 2 ၵေႃႈဝႆပဵၼ်လၢႆၵမ်းၶႃႈၼႆႉၼႃႇ။ ၼႆႉၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ 4.9 တီႈမိူင်းႁူမ်ႈတုမ်မျၢၼ်ႇမႃႇမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈယူႇတီႈတၢင်းၾၢႆႇ ၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းပၢင်မၢၵ်ႇၽႃႈ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ ႁဵတ်းၼႆၶႃႈဢေႃႈ။ တီႈၼႆႈၼႆႉၶႃႈၼႃႇ မၼ်းပဵၼ်တီႈလဵဝ်ၵၼ်တင်း တီႈဢၼ်ယၢမ်ႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇ မိူဝ်ႈပူၼ်ႉမႃး မိူဝ်ႈလိူၼ်ထူၼ်ႈ 3 တီႈပူၼ်ႉမႃးၼၼ်ႉ ႁဵတ်းၼႆဢေႃႈ ပီႈၼွင်ႉႁဝ်း။ ယဝ်ႉၵေႃႈ ပွၵ်ႈၵမ်းထီႉႁႃႈၵေႃႈ မိူဝ်ႈဝၼ်းထီႉ 2 ၼၼ်ႉၵူၺ်းၼင်ႇၵဝ်ႇ ၶၢဝ်းယၢမ်းၵၢင်ၶိုၼ်း 11 မူင်းပၢႆ 26 မိၼိတ်ႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ 2.2 ၶႃႈ တီႈမိူင်းႁူမ်ႈတုမ်မိူၼ်ၵၼ်ၼႆၶႃႈဢေႃႈ။ ၼႆႉၵေႃႈယူႇတၢင်း ၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းပၢင်မၢၵ်ႇၽႃႈ ဢၼ်ယၢၼ်ၵႆမွၵ်ႈ 141 ၵီႇလူဝ်ႇမႅတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ မွၵ်ႈ 10 ၵီႇလူဝ်ႇမႅတ်ႉၶႃႈ။ မိူဝ်ႈဝၼ်းထီႉ 3 ၵမ်းၼႆႉၶႃႈၼႃႇ မိူဝ်ႈၵၢင်ၼႂ်ၸဝ်ႉၸဝ်ႉ တီႈပူၼ်ႉမႃးၼႆႉ 1 မူင်းပၢႆ 50 မိၼိတ်ႉၶႃႈ ၼႆႉၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ 3.6 ၶႃႈ တီႈမိူင်းႁူမ်ႈတုမ်မိူၼ်ၵၼ်။ ၼႆႉၵေႃႈယူႇတၢင်း ၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ယၢၼ်ၵႆမွၵ်ႈ 165 ၵီႇလူဝ်ႇမႅတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 10 ၵီႇလူဝ်ႇမႅတ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈတႄႉၵေႃႈႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼေႃႈ ၶႂ်ႈႁႂ်ႈပီႈၼွင်ႉၶႃႈၶဝ် လႆႈႁပ်ႉႁူႉ ယဝ်ႉၵေႃႈႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်ဝႆႉ ၵူၺ်းၵႃႈဝႃႈ ယႃႇပေတူၵ်းၸႂ်ၼင်ႇၵဝ်ႇၼႆၶႃႈ။ ပေႃးဝႃႈႁဝ်းမႃးတူၺ်းၼင်ႇၵဝ်ႇဝႃႈမႃး ဢၼ်တီႈမၼ်းဝႆၶႃႈၼေႃႈ ႁူၵ်းပွၵ်ႈၼႆႉ တေလႆႈဝႃႈ ၶၢဝ်းတၢင်းမိူဝ်ႈဝႃးမိူဝ်ႈၼႆႉၵူၺ်းၼႆၶႃႈၼေႃႈ ဝႆႁူၵ်းတီႈႁူၵ်းပွၵ်ႈၼႆႉ ပဵၼ်တီႈမိူင်းႁူမ်ႈတုမ်တင်းမူတ်း ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈႁႂ်ႈၾၢင်ႉသတိၵၼ်ၼေႃႈ ဢမ်ႇဝႃႈပီႈၼွင်ႉၶႃႈ တေယူႇဝႆႉယူႇတီႈလႂ် တၢင်းလႂ်ၵေႃႈယဝ်ႉၼႆၶႃႈၼေႃႈ ၾၢင်ႉဝႆႉၼႆႉ လီလိူဝ်သေဝႆႉၾၢင်ႉၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႆႈၸိူဝ်းၼႆႉၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၼႆၶႃႈဢေႃႈ။ ၶွပ်ႈၸႂ်တီႈပၼ်ၾၢင်ႉၶႃႈၼႆၶႃႈ။ ၸႂ်ႈယဝ်ႉၶႃႈ ဢၼ်ယွၵ်ႇလႅၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ ၶဝ်ႈမေႃႈၼႃႇတႄႉတႄႉၼႃႇ ၶဝ်ႈမေႃႈတႄႉမေႃႈဝႃႈ ယဝ်ႉၵေႃႈ လွၵ်းလၢႆးၶဝ်ၼၼ်ႉ မၼ်းမိူၼ်ဢၼ်တႄႉမၼ်းလီလီၶႃႈၼႃႇ ၵူႈၵေႃႉ ပေႃးဢမ်ႇတူၺ်းလီလီၼႆတႄႉ တူၺ်းဢမ်ႇဢွၵ်ႇဝႃႈမၼ်းပဵၼ်ဢၼ်လႅၼ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လီၵူဝ်တႄႉယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ ယိၼ်းၸူမ်းၸူမ်းၼမ်ၼမ်ၼႆၶႃႈဝႃႈၼေႃႈ။ ဢၼ်ပီႈၸၢႆး ၸၢႆးတႆးတီႈလမ်းပုၼ်းၼေႃႈ ၵၢမ်ႇလီတႄႉၼႃႇ လႆႈငိုၼ်းၵႂႃႇ 12 လၢၼ်ႉၼႆၶႃႈ။ မႃးထႅင်ႈၶႃႈၼေႃႈ မူၺ်ၶမ်းဢႃႇ ပီႈၶႃႈ တေလႆႈႁဵတ်းႁိုဝ်သိုဝ်ႉၵိၼ်လႆႈ တေၵႃႈထူၼ်ႈယဝ်ႉၶႃႈယဝ်ႉ။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉႁၼ်သၢႆငၢႆငဝ်းလၢႆးမၼ်းၵူၺ်းၼႆၶႃႈၼေႃႈ။ ယႃႈ ဢၼ်ႁဵတ်းႁႂ်ႈဢႃႇယုယိုၼ်းယၢဝ်းၼၼ်ႉၶႃႈၼႃႇ ပႆႇဢွၵ်ႇမႃးၼႆၶႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ တၢင်းၾၢႆႇမေႃယႃ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်သၢႆငၢႆငဝ်းလၢႆးဝႃႈ ၸၢင်ႈႁဵတ်းဢွၵ်ႇယႃႈ ဢၼ်ၼႆႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ တေပဵၼ်ႁဵတ်းဢွၵ်ႇမိူဝ်ႈလႂ်ၼႆၼၼ်ႉတႄႉၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ ယိၼ်းၸူမ်းတီႈၾၢင်ႉ တေလႆႈၶိုတ်းတၼ်းၶႃႈ ပီႈၸၢႆးမေႃႁွမ်။ ဢေႃႈ ၼၼ်ႉယဝ်ႉဝႃႈ ဢူဝ်း လီၵူဝ်ပေႉၸႂ်ၶႃႈၼေႃႈ။ ဢၼ်မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပိူၼ်ႈၺႃးလႅၼ် ၺႃးလႅၼ်ၼႆႉ မၼ်းမီးတိုဝ်ႉတၢင်းၸၢင်ႈၺႃးလႅၼ်ၼႆႉ လႆႈသုင်တႄႉတႄႉၶႃႈၼႃႇ။ ႁဵတ်းသင်ၼႆ ဢၼ်ၶဝ်ႁဵတ်းၼႆႉ မၼ်းမိူၼ်ဢၼ်တႄႉမၼ်းလီလီ မိူၼ်ဢၼ်တႄႉမၼ်းလီလီ ပေႃးဢမ်ႇၶႂ်ႈထၢင်ႇထိမ်ႁေဢိတ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵိုတ်းၵႃႈ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး ၵၢမ်ႇလီတႄႉ ပေႃးတူၵ်းၸႂ်သေ ႁဵတ်းၸွမ်းၶဝ်ဝႃႈတႄႉ ပေႃးဢမ်ႇၶႂ်ႈဝူၼ်ႉယဝ်ႉၶႃႈၼေႃႈ ၼႆၼေႃႈ။ ၸႂ်ႈယဝ်ႉဢႃႇ ဢူဝ်း မိူဝ်ႈတႄႇမၼ်းၼႆႉၵေႃႈ တူၵ်းၸႂ်ၶႃႈ ၵွပ်ႈပိူဝ်ႈဝႃႈ ၶဝ်သႂ်ႇႁူဝ်ၶေႃႈမၼ်းဝႃႈ လမ်ႇလွင်ႈ မိူၼ်ၼင်ႇဝႃႈ လမ်ႇလွင်ႈၼႃႇၵူၺ်း သူတေလႆႈႁဵတ်းသေမဵဝ်းမဵဝ်း ၽၢႆႇၼႂ်းမိူဝ်ႈၼႆႉၼႆႉ ၽၢႆႇၼႂ်းမိူဝ်ႈၼႆႉၼႆႉ ၶဝ်လၢတ်ႈဝႃႈ ႁဵတ်းၼႆၵမ်းလဵဝ်ဝႃႈၼႃႇ။ ၵမ်းၼႆႉ ဢၼ်ၶဝ်သူင်ႇမႃးၼႆႉ မၼ်းပဵၼ်ၶၢဝ်းယၢမ်း 4 မူင်းၵၢင်ၶမ်ႈၼေႃႈ။ ၶိင်ႇၵၢင်ၶမ်ႈၼႆႉ ပၢၼ်ပိူၼ်ႈၵေႃႈတေပိၵ်ႉယဝ်ႉ ဢမ်ႇၸႂ်ႈႁႃႉ။ ၼႄႉၼွၼ်းဝႃႈ ဢၼ်ၵူၼ်းႁဝ်းၵမ်ႈၼမ် ပိူၼ်ႈၵေႃႈတေသိုပ်ႇၾူၼ်းၼႆႉၵေႃႈ ႁဵတ်းတၢင်းဢွၼ်ႊလၢႆႊၵူၺ်းၼၼ်ႉၶႃႈၼႃႇ။ မၢႆၾူၼ်းတီႈဢၼ်ၶဝ်ပၼ်မႃးၼႆႉ ပဵၼ်မၢႆၾူၼ်းၶွင်ၸုမ်းၸႃႇၽႅၼ်ႉၶဝ် ႁဵတ်းၸိူင်ႉၼႆၼႃႇ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ ပီႈႁဝ်းၶႃႈ တႅမ်ႈမႃး ပိူၼ်ႈႁူႉဝႃႈ သူမေႃႁႃငိုၼ်းတၢင်းၶျွင်ႉယူႇထုပ်ႉလႆႈၼမ်ၼႃႇလႄႈ ၶႂ်ႈၵဝ်းၵိၼ်ငိုၼ်းၼၼ်ႉၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ လွင်ႈၼႆႉၶႃႈၼႃႇ ၶႃႈႁဝ်းၼႆႉၵေႃႈ တေၶႂ်ႈယွၼ်းလၢတ်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်တီႈဝႃႈ ႁႃငိုၼ်းလႆႈၼမ်သင်ၸိုင်ၼႆႉ ၶႃႈၶႂ်ႈယွၼ်းလၢတ်ႈဝႃႈ ယႃႇပေထၢင်ႇယႂ်ႇၶႃႈ ၸၢႆးမေႃႁွမ်ၼႃႇ။ ယဝ်ႉၵေႃႈ ဢၼ်တီႈၶႃႈႁဵတ်းယူႇၵူႈဝၼ်းၼႆႉ မၼ်းၵေႃႈဢမ်ႇၸႂ်ႈလႆႈဝႃႈ လႆႈငိုၼ်းၼမ်ဢီႈသင်လူင်လၢင်ၼႆၶႃႈၼေႃႈ။ ဢၼ်ၼႆႉယွၼ်းပွင်ႇလႅင်းၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼႃႇ။ ယိူင်းဢၢၼ်းသုင်သုတ်း ဢၼ်တီႈၶႃႈႁဝ်းပွႆႇသဵင်ယူႇၵူႈမိူဝ်ႈၵူႈဝၼ်းၼႆႉၶႃႈၼႃႇ ယိူင်းဢၢၼ်းၶႃႈထီႉၼိုင်ႈၼႆႉ ပိူဝ်ႈတႃႇႁႂ်ႈသဵင်လၢတ်ႈၵႂၢမ်းတႆး ၽႃႇသႃႇလိၵ်ႈလၢႆးႁဝ်းၶႃႈ ပေႃႇၼိူဝ်ဢွၼ်ႊလၢႆႊၼမ်ၼမ် ယဝ်ႉၵေႃႈ သဵင်တႆးႁဝ်းဢွၵ်ႇၼိူဝ်ဢွၼ်ႊလၢႆႊၼမ်ၼမ်။ ယွၼ်ႉပိူဝ်ႈဝႃႈ မၼ်းဢွၵ်ႇၼိူဝ်ဢွၼ်ႊလၢႆႊလႄႈ မၼ်းၶိုၼ်ႈၼိူဝ်ဢွၼ်ႊလၢႆႊၼႆႉ ၵူၼ်းတူဝ်ႈတင်းလူၵ်ႈၼႆႉ မၼ်းၵေႃႈၸၢင်ႈထွမ်ႇၸၢင်ႈငိၼ်း ႁဵတ်းၸိူင်ႉၼႆၼႆႉ ပေႃးဝႃႈမီးဢိၼ်ႇထႃႇၼႅတ်ႉၼႃႇ။ ဢၼ်ၼႆႉပဵၼ်ယိူင်းဢၢၼ်းလူင်ၶႃႈထီႉၼိုင်ႈၼႆၶႃႈ။ ယဝ်ႉၵေႃႈ ယိူင်းဢၢၼ်းထီႉသွင်ၼႆႉ ၼႂ်းထႃႇၼၶႃႈပဵၼ်ၵူၼ်းတႆးၵေႃႉၼိုင်ႈၶႃႈၼေႃႈ ၸွမ်းၼင်ႇဢၼ်ၶႃႈပွင်ပဵၼ်လႆႈၼႆႉ ၶႃႈၼႆႉၵေႃႈၶႂ်ႈႁဵတ်းပၼ် ၽွၼ်းပၢင်ႈတွၼ်ႈတႃႇတူင်ႇဝူင်းၶွင်ႁဝ်းႁႃးပီႈၼွင်ႉ တူင်ႇဝူင်းတႆးႁဝ်းၼႆႉ ဢၼ်ၼႆႉပဵၼ်ယိူင်းဢၢၼ်းထီႉသွင်ၼႆၶႃႈၼေႃႈ။ ယဝ်ႉၵေႃႈယိူင်း မိူၼ်ၼင်ႇထီႉသၢမ်ၼႆႉၵေႃႈ မိူၼ်ၸိူင်ႉဝႃႈႁဝ်းႁဵတ်းသေၵေႃႈ မၼ်းလႆႈပႃးငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ မၼ်းၵေႃႈတေၸၢင်ႈႁဵတ်းႁႂ်ႈ ၼႃႈၵၢၼ်လႄႈယိူင်းဢၢၼ်းဢၼ်ႁဝ်းၶႃႈၶႂ်ႈႁဵတ်းၶႂ်ႈသၢင်ႈၼၼ်ႉ မၼ်းၼႆႉၵေႃႈတေၸၢင်ႈယိုၼ်းယၢဝ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးထၢမ်ဝႃႈလႆႈၼမ်ႁႃႉၼႆၼႆႉ ၶႃႈၶႂ်ႈယွၼ်းလၢတ်ႈဝႃႈ မႃးတွၼ်ႈတႃႇၶႃႈတႄႉ ၶႃႈဢမ်ႇလႆႈၼမ်ဢီႈသင်ၼႆၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတူင်ႇဝူင်းႁဝ်းၶႃႈၼႆ ႁဝ်းၶႃႈၼႆႉၵေႃႈ တေၵႆႉၵႆႉႁၼ် ၵူၼ်းမၢင်ၵေႃႉၼေႃႈ ၶဝ်ၵေႃႈတေၸိူၵ်ႈမႃးလၢတ်ႈဝႃႈ တူၺ်းလႄႈ ၵူၼ်းႁဵတ်းၶျွင်ႉယူႇထုပ်ႉၼၼ်ႉ လႆႈငိုၼ်းၸိူင်ႉၼၼ်ၸိူင်ႉၼႆ ႁဵတ်းႁႃငိုၼ်းဢွၼ်ႊလၢႆႊ ပဵၼ်ၼႆပဵၼ်ၼႆၼႆ လႆႈငိုၼ်းၼမ်သင်ၸိူင်ႉၼႆ ႁဝ်းၶႃႈတေၵႆႉၵႆႉႁၼ် ၸွင်ႇမႅၼ်ႈၶႃႈႁိုဝ်။ တႄႇဝႃႈႁဝ်းၵေႃႈဢမ်ႇႁူႉလႄႈၼေႃႈ ဝႃႈၶဝ်ၵေႃႈလႅပ်ႈတေလႆႈၼမ်တႄႉယူႇယူႇၼႆ။ ၵူၺ်းၼႃႇ ၶႃႈၶႂ်ႈႁႂ်ႈပီႈပီႈၼွင်ႉႁဝ်းၶႃႈ ၸၢမ်းၾၢင်ႉတူၺ်း ယဝ်ႉၵေႃႈလဵပ်ႈႁဵၼ်းတူၺ်းၶႃႈၼႃႇ။ ၵူၼ်းတီႈဢၼ်ၶဝ်ၵႆႉမႃးလၢတ်ႈၸိူင်ႉၼႆၼႆႉ ပီႈၼွင်ႉၶႃႈ လဵပ်ႈႁဵၼ်းတူၺ်းလီလီလႄႈ မၢင်ၵေႃႉၼႆႉ ၶဝ်ပဵၼ်ၵူၼ်းသွၼ်ၼႃႇ မိူၼ်ၸိူင်ႉဝႃႈ ၵူၼ်းႁပ်ႉသွၼ်ၸိူင်ႉၼႆ ၽႂ်လႄႈသူၼ်ၸႂ် ၶႂ်ႈပိုတ်ႇဢၵွင်ႉ ဢၼ်ၼၼ်ႉဢၼ်ၼႆႉ ၶႂ်ႈႁႃငိုၼ်းဢွၼ်ႊလၢႆႊဝႃႈ ၶႂ်ႈပိုတ်ႇယူႇထုပ်ႉဝႃႈ ပိုတ်ႇဢၼ်ၼၼ်ႉဢၼ်ၼႆႉဝႃႈ မႃးလႄႈ ႁဝ်းတေႁပ်ႉသွၼ်ပၼ် ႁပ်ႉႁဵတ်းပၼ်ၼႆ။ ပေႃးၶဝ်လၢတ်ႈဝႃႈ ပေႃးႁဵတ်းၼႆ မၼ်းလႆႈငိုၼ်းလီငိုၼ်းႁၢင်ႈၼႆ ၼႄႉၼွၼ်းဝႃႈ ၵူၼ်းၵေႃႈတေသူၼ်ၸႂ် ယဝ်ႉၵေႃႈတေၶႂ်ႈမႃးႁဵတ်း တေၶႂ်ႈမႃးႁဵၼ်း ၸွင်ႇမႅၼ်ႈၶႃႈႁိုဝ်။ ဢၼ်ၼႆႉထီႉၼိုင်ႈ။ ပီႈၼွင်ႉႁဝ်းၶႃႈ ၸၢမ်းလဵပ်ႈႁဵၼ်းတူၺ်းလီလီ ႁဵတ်းၼႆၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၵူၼ်းတီႈဢၼ်ၶဝ်ဝႃႈ ၶဝ်လႆႈငိုၼ်းၼမ်ၼႆၼႆႉ မၢင်ၵေႃႉၼႆႉ ၶဝ်ႁဵတ်းၶွင်ႉဢွၵ်ႇမႃးၸႂ်ႈယူႇၼေႃႈ။ ယဝ်ႉၵေႃႈ ပိူၼ်ႈႁဵတ်းပႃး မိူၼ်ၸိူင်ႉၼင်ႇဝႃႈ ႁပ်ႉၸေႃႇၺႃႇ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ ၵူၼ်းမၢင်ၵေႃႉၼႆႉ ပိူၼ်ႈၼႆႉၵေႃႈ တေႁပ်ႉပိုၼ်ၽၢဝ်ႇ ႁပ်ႉၸေႃႇၺႃႇ ႁပ်ႉမဵဝ်းမဵဝ်း ယဝ်ႉၵေႃႈ ပိူၼ်ႈၶၢႆၶူဝ်းၶွင်ပႃး ၶၢႆတၢင်းၵိၼ်ပႃး ၶၢႆ ႁဵတ်းႁပ်ႉႁဵတ်းၸိူင်ႉၼၼ်ၸိူင်ႉၼႆပႃး ႁဵတ်းၼႆၼေႃႈ။ ပိူၼ်ႈၵေႃႈမီးလၢႆးလၢႆလၢႆတၢင်းၼႆႉ ၼႄႉၼွၼ်းဝႃႈ ပိူၼ်ႈၵေႃႈလႆႈငိုၼ်း ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇၶႃႈႁဝ်း သၢႆမွၵ်ႇႁွမ်ၼႆႉၼႆႉ လိူဝ်သေႁႃတၢင်းႁူႉတၢင်းႁၼ် ႁႄႁႃၶၢဝ်ႇမႃးလၢတ်ႈၼႆႉ တၢင်ႇမဵဝ်းၼႆႉၶႃႈ ဢမ်ႇမေႃႁဵတ်းသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းလၢတ်ႈသိုဝ်ႈသိုဝ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပေႃးဝႃႈလၢတ်ႈလွင်ႈၼႆ ပီႈၼွင်ႉၶႃႈ မၢင်ၵေႃႉၵေႃႈ တေထၢမ်ဝႃႈ ပေႃးၼၼ်ၼႆ မိူၼ်ၸိူင်ႉၼင်ႇဝႃႈ ၵၢၼ်ႁဵတ်းဢွၼ်ႊလၢႆႊဝႃႈႁင်းဝႃႈ မၼ်းႁၢမ်ႈလႆႈငိုၼ်းယူႇႁႃႉၼႆ ဢၼ်ၼႆႉ ယွၼ်းတွပ်ႇဝႃႈ လႆႈယူႇ ၵူၺ်းၵႃႈဝႃႈ မၼ်းဢမ်ႇလႆႈၼမ်ၼႆၶႃႈၼေႃႈ၊ မၼ်းဢမ်ႇလႆႈၼမ်ၼႆၶႃႈ။ ႁဵဝ်လႄႈ ၶလိပ်ႉဝီႇတီႇဢူဝ်ႇ ဢၼ်တီႈႁဝ်းၶႃႈတၢင်ႇၼႆႉသမ်ႉ မၼ်းတေလႆႈၸွမ်းပၵ်းၸွမ်းပိူင် ၸွမ်းပေႃႇလသီႇၶဝ်ၼႆၼေႃႈ။ မိူၼ်ၸိူင်ႉၼင်ႇဝႃႈ 1 ဝၼ်းၼႆႉ ႁဝ်းတၢင်ႇ သီႇႁႃႈႁူဝ်ၼႆ မၼ်းတေလႆႈၵူႈႁူဝ်ၵေႃႈ ဢမ်ႇၸႂ်ႈၶႃႈၼႃႇ။ မၢင်ႁူဝ်တီႈဝႃႈ မၼ်းဢမ်ႇၸွမ်းပိူင် ဢမ်ႇၸွမ်းပိူင်ပေႃႇလသီႇ ဢမ်ႇၸွမ်းပိူင်ၶွမ်ႇမိဝ်ႇၼီႇတီႇ သင်သင်ႁဵတ်းၼႆ မၼ်းၵေႃႈဢမ်ႇလႆႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ။ ယႃႇပေထၢင်ႇယႂ်ႇၶႃႈ ယႃႇပေထၢင်ႇယႂ်ႇၶႃႈ သၢႆမွၵ်ႇႁွမ်ၼႆၶႃႈၼႃႇ။ မႂ်ႇသုင်ၶႃႈၼႆၼေႃႈ။ မႃးထႅင်ႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃး ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈၶႃႈ။ ယိၼ်းလီယိၼ်းၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၵူၼ်းတီႈႁဵတ်းသိုဝ်ႇ ႁဵတ်းလၢတ်ႈၵႂၢမ်းတႆး လၢတ်ႈလွင်ႈတႆးလႄႈ ၸိူင်ႉၼႆၼႆႉ ၶႃႈႁၼ်ထိုင်ဝႃႈ မၼ်းမီးၼမ်ၵႃႈႁိုဝ်ၵေႃႈ မၼ်းၵေႃႈလီၵႃႈၼၼ်ႉၶႃႈၼေႃႈ။ ၼင်ႇႁိုဝ်မၼ်းလိၵ်ႈလၢႆးၵႂၢမ်းလၢတ်ႈႁဝ်းၶႃႈၼႆႉ မၼ်းၵေႃႈတေႁိူဝ်ႈႁိူင်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းတူၺ်းတၢင်းတၢင်ႇၶိူဝ်းၼႆႉၶႃႈၼေႃႈ၊ ပေႃးႁဝ်းတႅၵ်ႈၼိူင်းတူၺ်းတၢင်းတၢင်ႇၶိူဝ်းၼႆႉၼႆႉ ၶႃႈႁၼ်ထိုင်ဝႃႈ ၵူၼ်းဢၼ်မႃးႁဵတ်းလွင်ႈသိုဝ်ႇ လွင်ႈၶၢဝ်ႇၼႆႉၼႆႉ မၼ်းယင်းတိုၵ်ႉသွၼ်ဝႃႈဢေႇၼႃႇၶႃႈၼႃႇ။ ပီႈၼွင်ႉၶႃႈ ၸွင်ႇဝႃႈၼၼ်ၵေႃႈ ဢမ်ႇႁူႉ ယင်းတိုၵ်ႉႁၼ်ဝႃႈမီးဢေႇႁဵတ်းၼႆၶႃႈၼေႃႈ။ မၼ်းၵေႃႈဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၼၼ်ႉၶႃႈလႄႈၼေႃႈ။ မၢင်ၵေႃႉၵေႃႈ ၶႂ်ႈႁဵတ်းယူႇဝႃႈၼႆသေတႃႉၵေႃႈ ဢမ်ႇၸၢင်ႈပၼ်ၶၢဝ်းယၢမ်းႁႃႉ ယဝ်ႉၵေႃႈ ၽၢႆႇၼိုင်ႈၵေႃႈ ၵၢၼ်ႁႃၵိၼ်လဵင်ႉတွင်ႉဝႃႈႁဵတ်းၼႆၼေႃႈ ဢမ်ႇဝႃႈပိူၼ်ႈဝႃႈႁဝ်းယဝ်ႉ ႁဵတ်းၸိူင်ႉၼႆၼႃႇ။ ၽေးသၽႃႇဝၼႆႉ လီၵူဝ်တႄႉၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ လီၵူဝ်ၼႃႇၶႃႈ။ ယိၼ်းၸူမ်းၸွမ်းတႄႉတႄႉၶႃႈဝႃႈ။ ယိၼ်းၸူမ်းၸွမ်းၵူၼ်းတီႈဢၼ်တိူဝ်ႉထီႇၼၼ်ႉၼႃႇၶႃႈၼေႃႈ။ ယိၼ်းၸူမ်းမၼ်းၸၢႆးတႄႉၼႃႇၶႃႈ။ ပဵၼ်ၵူၼ်းမိူင်းလႂ်တႄႉၵေႃႈဢမ်ႇႁူႉၼႃႇ။ မိူဝ်ႈလဵဝ်လႆႈႁူႉတႄႉၵေႃႈ ႁဵတ်းၵၢၼ်ၶၢႆၼိူဝ်ႉမူ တီႈလမ်းပုၼ်းႁဵတ်းၼႆၶႃႈဝႃႈၼႃႇ။ ၶႃႈ ၵေႃႈတွင်ႈတၵ်ႉဢုပ်ႇဢူဝ်းၵၼ်မႃးလႆႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ပီႈၼွင်ႉၶႃႈ ၵေႃႉလႂ်တီႈႁပ်ႉထွမ်ႇယဝ်ႉၼႆၶႃႈၼေႃႈ ၵေႃႈၶႂ်ႈပၼ်တၢင်းႁၼ်ထိုင် ၶႂ်ႈတွင်ႈထၢမ် ဢၼ်လႂ်တီႈမၼ်းဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၵေႃႈ ထၢမ်မႃးလႆႈၼႆၶႃႈၼေႃႈ။ ၵတ်ႉၵႃႈပီႈႁဝ်းႁူႉၶိုတ်းတၼ်းလႄႈ ဢမ်ႇၺႃးၶဝ်လႅၼ်ၵႂႃႇၼႆၼေႃႈ။ ၸႂ်ႈယဝ်ႉ ၺႃးတေၺႃးယဝ်ႉၶႃႈၼႃႇ။ ၵၢမ်ႇလီၶႃႈ ႁဝ်းသမ်ႉၵႆႉထၢမ် AI ၼေႃႈ။ ၽူႈဢၢၼ်ႇၶၢဝ်ႇႁဝ်းၵေႃႈ ၼွၼ်းပၼ်ႁႂ်ႈပဵင်းပေႃးၶႃႈ။ ယိၼ်းၸူမ်းၶႃႈ ၼွင်ႉၶမ်းသႃႇၶႃႈၼေႃႈ။ မႅၼ်ႈတႄႉၶႃႈ ဢၼ်ပေႃးမႃးဢၢၼ်ႇၶၢဝ်ႇ မိူဝ်ႈဝႃးဢၢၼ်ႇၶၢဝ်ႇၼႆႉၵေႃႈ တူၵ်းၸႂ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းၼွၼ်းဢေႇမိူၼ်ၵၼ်ၼႆၶႃႈၼေႃႈ။ မၢင်ၶိုၼ်းၵေႃႈ 3-4 5 ၸူဝ်ႈမူင်းၵႃႈၼၼ်ႉၵူၺ်းၼႆ မၼ်းၸႂ်လၢႆး မၼ်းလူဝ်ႇလႆႈၼွၼ်းပၼ်ဢိမ်ႇဢိမ်ႇႁဵတ်းၼႆၼႃႇ။ တီႈမိူင်းတႆး ဢူဝ်း မိူဝ်ႈလဵဝ် ၸုမ်းၸႃႇၽႅၼ်ႇၶဝ်ၼႆႉ လၢႆပိုၼ်ႉတီႈၼႆႉ ပိူၼ်ႈၵေႃႈၵႂၢတ်ႇလၢင်ႉၶႃႈၼႃႇ။ ၵူၺ်းၵႃႈဝႃႈ လီမႆႈၸႂ်ၶႃႈၼေႃႈ။ မိူၼ်ၼင်ႇၵေႃႈ ၶဝ်ႈမႃးၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းဢႃႈ ပေႃးဝႃႈၶဝ်ႈမႃးၼႂ်းဢိူင်ႇဝၢၼ်ႈပိုၼ်ႉတီႈၼႆ မၢင်ပွၵ်ႈၵေႃႈ မၢင်ၵေႃႉၵေႃႈတေဝႃႈ ၶဝ်ႈမႃးသိုဝ်ႉၶူဝ်းၶွင်ႁဝ်း မၼ်းၶၢႆလီ ၵူၺ်းၼႃႇဝႃႈ ၽွၼ်းဢၼ်တေတႄႇတုမ်ႉယွၼ်ႈၼႆႉၵေႃႈ မၼ်းၵေႃႈဢမ်ႇဢေႇၶႃႈၼေႃႈ။ မႃးထႅင်ႈၶႃႈ ယူႇလႃႈသဵဝ်ႈသေ ထွမ်ႇပၼ်ႁႅင်းယူႇၼႆၶႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ မႂ်ႇသုင်ၵၢင်ၼႂ်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ၵူၼ်းႁဵတ်းၶၢဝ်ႇႁဝ်းၵေႃႈ ဝႆႉသတိ ယိၼ်းၸူမ်းၶႃႈ။ ဢၢၼ်ႇၶၢဝ်ႇ ဢၼ်ၽူႈသိုဝ်ႇၶၢဝ်ႇၼၼ်ႉ တူၵ်းၸႂ်ၼေႃႈ။ ဢႃႇယု 30 ပၢႆၵူၺ်းၼႃႇ တိုၵ်ႉၼုမ်ႇၼုမ်ႇၵူၺ်းၼႆၶႃႈၼေႃႈ။ ဢူဝ်း လီသေလၢႆၼႃႇၶႃႈ လီသေလၢႆတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။